ၵၢၼ်လီဢၼ်ႁဵတ်းၵူႈဝၼ်းလႄႈၶၢဝ်းႁိုင် ၸိူဝ်းၼၼ်ႉၼႆႉ ႁွင်ႉဝႃႈ ဢႃႇသဵၼၵမ်ႇၵုသူဝ်ႇၼႆယဝ်ႉ။ မိူၼ်ၸိူင်ႉၼင်ႇ ႁဝ်းဢွၼ်ၵၼ်ဝႆႈၽြႃးၵူႈဝၼ်း ၶၢမ်ႇသိၼ် ၽွင်းယၢမ်းၸမ်တေၼွၼ်း တၢင်ႇသွမ်း သူင်ႇမဵတ်ႉတႃႇ လဵင်ႉတူဝ်သတ်း ဢၼ်ႁဝ်းလဵင်ႉဝႆႉတီႈႁိူၼ်းၼၼ်ႉ ၵူႈဝၼ်းၸိူဝ်းၼၼ်ႉ။ ပေႃးဝႃႈႁဝ်းႁဵတ်းၵၢၼ်လီၸိူဝ်းၼႆႉ ၵူႈဝၼ်း ၵူႈဝၼ်းလႄႈ ႁဝ်းႁဵတ်းမႃးၶၢဝ်းတၢင်းႁိုင် ပေႃးဝႃႈၼႆၸိုင် ႁွင်ႉဝႃႈ ဢႃႇသဵၼၵမ်ႇၵုသူဝ်ႇၼႆယဝ်ႉ။ ပုတ်ႉထၽႃႇသႃႇႁဝ်းလႄႈ သူၵဝ်ႁဝ်းႁႃးၼႆႉ လႆႈဢွၼ်ၵၼ် တၢင်ႇသွမ်းၵၢင်ၼႂ် ၵူႈၼႂ်ၼႆ ယဝ်ႉၵေႃႈ ၵၢင်ၶမ်ႈၵေႃႈ ဝႆႈၽြႃး သူင်ႇမဵတ်ႉတႃႇ ၸိူဝ်းၼႆႉၼႆႉ မၼ်းပဵၼ်ၵၢၼ်လီ မၼ်းပဵၼ်တၢင်းယၢမ်ႈလီၼႆယဝ်ႉ။ မိူၼ်ၸိူင်ႉႁဝ်း ရႁၢၼ်းၸဝ်ႈသင်ႇၶႃႇၼႆၵေႃႈ ၵၢင်ၼႂ်ၼႆႉ ႁဝ်းဢွၼ်ၵၼ်ၽွမ်ႉၵၼ်သေလႄႈ ဝႆႈၽြႃး သူင်ႇမဵတ်ႉတႃႇပၼ် ဝေႇၼေႇယသတ်ႉတဝႃႇ ၵၢင်ၶမ်ႈၼႆၵေႃႈ ၶိုၼ်းဢွၼ်ၵၼ်ႁဵတ်းၼႆ။ လိူဝ်သေၼၼ်ႉၼႆ ဢၼ်ႁဝ်းပတ်းၵျွင်း ပတ်းဝၢင်းၵျွင်းၼႆၼေႃႈ ၸွမ်းၵၢၼ်ၸွမ်းၵျွင်းၼႆႉ ၵွပ်ႈဝႃႈမၼ်းၵႂၢင်ႈၼႆ ဢၼ်ႁဝ်းႁဵတ်းဝေႇယႃႇဝိၵ်ႉသ ၸွမ်းၵျွင်းၵူႈဝၼ်းၼၼ်ႉလႄႈသင် ယဝ်ႉၵေႃႈ ဢၼ်ႁဝ်းလၢင်ႉထၢင်ၽၢႆႇၵူႈတီႈၼၼ်ႉၼႃႇၼေႃႈ ပေႃးႁဝ်းပဵၼ်ၸဝ်ႈသၢင်ႇသၢမ်ၼႆႉၼႆၵေႃႈ လၢင်ႉထၢင်ၽၢႆႇၸိူဝ်းၼၼ်ႉၼႆၵေႃႈ ပဵၼ်ၵၢၼ်လီၵုသူဝ်ႇ ဢၼ်ႁဝ်းႁဵတ်းၵူႈဝၼ်းၼႆ။ ယဝ်ႉၵေႃႈ ၵျွင်းသွမ်းတႄႇၵႂႃႇၸိူဝ်းၼႆႉၼႆ ၸွမ်းၵျွင်းၼႆၵေႃႈ ပေႃးႁဝ်းမေႃဢဝ်ၼႆ မၼ်းပဵၼ်ၵုသူဝ်ႇ။ မိူၼ်ၸိူင်ႉမၢင်တီႈၼႆၵေႃႈ တၵႃႇၶဝ်ဢွၼ်ၵၼ်မိူဝ်း ႁုင်ၶဝ်ႈသွမ်းၽၵ်းသွမ်း တီႈၵျွင်းၵူႈဝၼ်းဝၼ်းၸိူဝ်းၼၼ်ႉၼႆ ၼႆပွင်ႇဝႃႈ ဝေႇယႃႇဝိၵ်ႉသၵုသူဝ်ႇ ဢႃႇသဵၼၵမ်ႇၵုသူဝ်ႇ ဢၼ်ႁဝ်းလႆႈႁဵတ်းၵူႈဝၼ်းဝၼ်းၸိူဝ်းၼၼ်ႉယဝ်ႉၼႆ။ ၵမ်ႈၽွင်ႈၵေႃႈ လွတ်ႈႁေႃးပထၢၼ်းၵူႈဝၼ်း ၵမ်ႈၽွင်ႈၵေႃႈ သူင်ႇမဵတ်ႉတႃႇၼႆ။ ဢၼ်ၼႆႉ ပေႃးဝႃႈႁဝ်းႁဵတ်းဝႆႉၼႆ မၼ်းတေပဵၼ်ၶေႃႈလီလီၼႂ်းတူဝ်ႁဝ်းၼိုင်ႈဢၼ်ၼၼ်ႉၼႃႇ။ ၶေႃႈလီလီၼႂ်းတူဝ်ႁဝ်းၸိူဝ်းၼႆႉၼႆ ပေႃးႁဝ်းမီးၼႆ ႁဝ်းၵႂႃႇလႂ်ၼႆၵေႃႈ မၼ်း ႁဝ်းၶူပ်းၶူၼ်ႉဝူၼ်ႉ ဢၼ်ၼႆႉၼႆ ႁဝ်းပေႃးမီးႁႅင်းၸႂ် ၸႂ်ႁဝ်းၵေႃႈ မၼ်းတေၵတ်းယဵၼ် ယဝ်ႉၵေႃႈ ထၢတ်ႈၸႂ်ႁဝ်းၼႆႉ မၼ်းတေပဵၼ်ၵူၼ်းဢၼ်ၵႅၼ်ႇၶႅင် ထၢတ်ႈၸႂ်ဢမ်ႇတူၵ်းငၢႆႈ။ ႁဝ်းမီးလွင်ႈယၢပ်ႇၽိုတ်ႇၼႆၵေႃႈ ၵမ်ႉဝႆႉဝႃႈ ၵၢမ်ႇၸိူဝ်းၼႆႉ မၼ်းတေၶိုၼ်းမႃးၵုမ်းပၼ်ႁဝ်းဢႃႈၼႃႇ။ ၵွပ်ႈၼၼ်ၼႆ ၵူၼ်းႁဝ်းၼႆႉ မၼ်းထုၵ်ႇလီလႆႈမီးဝႆႉ ၼိုင်ႈဢၼ်ဢၼ်ၼေႃႈ။ မိူၼ်ၸိူင်ႉဝႃႈ ႁဝ်းတေသူင်ႇမဵတ်ႉတႃႇၵူႈဝၼ်းၼႆၼႆၵေႃႈ ႁဝ်းႁဵတ်းဢၼ်ၼႆႉၵူႈဝၼ်း ယႃႇပေပၼ်မၼ်းထၢတ်ႇ။ မိူၼ်ၸိူင်ႉႁဝ်းတေလွတ်ႈႁေႃး သရၼၵုင်ႇသၢမ်ပႃးၵူႈဝၼ်းၼႆၵေႃႈ ႁဝ်းလွတ်ႈ ပုတ်ႉထံ သရၼင်ႇ ၵၸ်ႉသႃႇမိ၊ ထမ်ႇမံ သရၼင်ႇ ၵၸ်ႉသႃႇမိ၊ သင်ႇၶံ သရၼင်ႇ ၵၸ်ႉသႃႇမိ ၼႆ တုတိယမ်ပိ တတိယမ်ပိ တေၵႂႃႇၼႆ ႁဝ်းလွတ်ႈႁေႃးၸိူင်ႉၼႆၼႆ ႁဝ်းတေလုၵ်ႉမႃးၼႆၵေႃႈ ႁဝ်းလွတ်ႈလႄႈသင် ႁဝ်းသူင်ႇမဵတ်ႉတႃႇလႄႈသင်ၼႆ ႁဝ်းႁဵတ်းၵၢၼ်လီ ၼိုင်ႈဢၼ်ၼိုင်ႈဢၼ် ၸိူဝ်းၼႆႉၵႂႃႇၵူႈဝၼ်း ၵူႈဝၼ်း ယဝ်ႉၵေႃႈ ႁဝ်းႁဵတ်းၵႂႃႇၶၢဝ်းႁိုင်ၼႆ မၼ်းတေပဵၼ်တၢင်းယၢမ်ႈလီ ၵုသူဝ်ႇဢၼ်လီ ၸပ်းႁဝ်းၵႂႃႇယဝ်ႉၼႆ။ ၵမ်ႈၽွင်ႈ ဢၼ်ၶဝ်လဵင်ႉတူဝ်သတ်းဝႆႉတီႈႁိူၼ်း မိူၼ်ၸိူင်ႉၼင်ႇ မႅဝ်းၶဝ် မႃၶဝ် ၸိူဝ်းၼႆႉၼႆ ႁဝ်းလဵင်ႉဝႆႉၼႆၵေႃႈ မၼ်းၵေႃႈပဵၼ်ၵၢၼ်လီၵုသူဝ်ႇ ၼိုင်ႈဢၼ်ၵွၼ်ႇၼေႃႈ။ ႁဵတ်းသင်ၼႆ ၵူၼ်းဢၼ်ႁဝ်းဝႃႈ ပုၵ်ႉၵူဝ်ႇဢၼ်ထုၵ်ႇႁပ်ႉတၢင်းလူႇၼႆႉ မၼ်းတေမီးယူႇ 14 ၵေႃႉၼၼ်ႉၼႃႇၼေႃႈ။ ၼႂ်းၸိူဝ်းၼၼ်ႉၼႆႉ မၼ်းၵေႃႈတေပႃးတူဝ်သတ်းၼႆ။ ၵွပ်ႈၼၼ် ပေႃးဝႃႈႁဝ်းလႆႈႁဵတ်းၵၢၼ်လီၵုသူဝ်ႇၸိူဝ်းၼႆႉၼႆ မၼ်းတေႁဵတ်းႁႂ်ႈႁဝ်းမီးၸႂ်ၵတ်းယဵၼ် ယဝ်ႉၵေႃႈ မၼ်းတေႁဵတ်းႁႂ်ႈႁဝ်းမီးႁႅင်းၸႂ်ၼႆၼေႃႈ။ ဢၼ်ႁဝ်းတၢင်ႇသွမ်းယူႇၵူႈၼႂ်ၵူႈၼႂ်ၸိူဝ်းၼၼ်ႉ တၢင်းယၢမ်ႈလီႁဝ်း ပေႃးႁဝ်းမႃးတူၺ်းၼႆ ႁဝ်းပဵၼ်ၵူၼ်းလုၵ်ႈၸဝ်ႈ ႁဝ်းမီးတၢင်းယၢမ်ႈလီ ႁဝ်းဝႆႉၶၢဝ်းယၢမ်းႁႂ်ႈလႄႈ မိူၼ်ၸိူင်ႉႁဝ်းၼင်ႈၽႃႇဝၼႃႇၵူႈၶမ်ႈ 5 မိၼိတ်ႉ 10 မိၼိတ်ႉၵေႃႈလီ ယဝ်ႉၵေႃႈ သူင်ႇၼၢႆမဵတ်ႉတႃႇပၼ် ဝေႇၼေႇယသတ်ႉတဝႃႇၼႆ ပေႃးႁဝ်းပဵၼ်ၵူၼ်းႁဵတ်းၵၢၼ်ပၢႆးမၢၵ်ႈမီးၼိုင်ႈၵေႃႉၼႆ ႁၼ်လႄႈပဵၼ်ၵူၼ်းႁိူၼ်း ၼႆ ႁဝ်းၶိုၼ်းသူင်ႇမဵတ်ႉတႃႇပၼ်ၵူၼ်းဢၼ်ႁဝ်းႁဵတ်းၵၢၼ်ႁူမ်ႈၵၼ်ၸိူဝ်းၼၼ်ႉလႄႈသင် ဢၼ်မိူၼ်ၸိူင်ႉႁဝ်းပိုတ်ႇလၢၼ်ႉဝႆႉၼႆၵေႃႈ သူင်ႇမဵတ်ႉတႃႇပၼ်ၸိူဝ်းၼႆႉ ၽီလီၽီငၢမ်းၵေႃႈ တူၺ်းထိုင်ႁဝ်းၼႆ ၼႃႈၵၢၼ်ႁဝ်းၵေႃႈ မၼ်းတေၶႅမ်ႉလႅပ်ႈၶိုၼ်ႈယႂ်ႇၼႃႇ။ ၵွပ်ႈၼၼ်ၼႆ ၵူၼ်းႁဝ်းၼႆႉ ပေႃးႁဝ်းၶႂ်ႈၶိုၼ်ႈယႂ်ႇ ပေႃးႁဝ်းၶႂ်ႈၵတ်းယဵၼ် တူဝ်ၵေႃႈၵတ်းယဵၼ် ၸႂ်ၵေႃႈၵတ်းယဵၼ်ၼႆ မိူၼ်ၸိူင်ႉၵူၼ်းႁိမ်းႁွမ်းႁဝ်းၸိူဝ်းၼႆႉၵေႃႈ ပိူၼ်ႈပေႃးယုၵ်ႉယွင်ႈႁဝ်းၼႃႇ ပိူၼ်ႈပေႃးယွင်ႈဢၢမ်းႁဝ်း တၢင်းယၢမ်ႈလီႁဝ်းၸိူဝ်းၼႆႉ ၵွပ်ႈပိူဝ်ႈၼၼ်ၼႆ ႁဝ်းထုၵ်ႇလီလႆႈမီးဝႆႉၼိုင်ႈဢၼ် ၶေႃႈလီလီၼႂ်းတူဝ်ၸဝ်ႈၵဝ်ႇ ဝႃႈ ၵဝ်ၼႆႉပဵၼ်ၵူၼ်းဢၼ်သူင်ႇမဵတ်ႉတႃႇၵူႈဝၼ်းၼေႃႈ ဢမ်ႇၼၼ်ၵေႃႈ ႁဝ်းႁေႃးပလိၵ်ႈမဵတ်ႉတႃႇသုၵ်ႈၼႆႉ ႁဝ်းႁေႃးပထၢၼ်းၵူႈၶမ်ႈၼႆႉ တႄႇၵႂႃႇၸိူဝ်းၼႆႉ ႁဝ်းတၢင်ႇသွမ်းၵူႈၼႂ်ၼႆႉ ႁဝ်း ဝႆႈၽြႃး တၢင်ႇၼမ်ႉမွၵ်ႇၾႆးတဵၼ်း ၸိူဝ်းၼႆႉၼႆႉ ႁဝ်းဝႃႈၸဵမ် ႁဝ်းၵူၼ်းၵျွင်းလႄႈသင် ၵူၼ်းႁိူၼ်းလႄႈသင်ၼႆႉ ပေႃးႁဝ်းႁဵတ်းဝႆႉၵၢၼ်လီ ၸိူင်ႉၼႆၼႆၼႆႉ မၢင်ပွၵ်ႈမႃး ႁဝ်းထူပ်းမႃးတၢင်းယၢပ်ႇၽိုတ်ႇၼႆၵေႃႈ မၼ်းဢမ်ႇႁိုင်ၼႃႇ ၵမ်းၵေႃႈ ႁဝ်းတေၶၢမ်ႈပူၼ်ႉမၼ်းလႆႈၼႆ။ ယဝ်ႉၵေႃႈ မၼ်းတေပဵၼ်တၢင်းၵၢၼ်လီ တၢင်းယၢမ်ႈလီ ဢၼ်တေၵမ်ႉၵႅမ်ထႅမ်ၸွႆႈႁဝ်း မိူဝ်ႈၽွင်းႁဝ်းၸမ်တေတၢႆဝႃႈ ၸိူဝ်းၼၼ်ႉၼၼ်ႉၼႃႇ။ မိူဝ်ႈၽွင်းႁဝ်းၸမ်တေတၢႆၼႆႉ ပေႃးႁဝ်းမီးဝႆႉၵၢၼ်လီလီၸိူဝ်းၼႆႉၼႆႉ ႁဝ်းၶိုၼ်းၶူပ်းၵူၼ်းဝူၼ်ႉထိုင်ၵၢၼ်လီဝႃႈ ဢိူဝ်ႈ ၵဝ်ယၢမ်ႈလႆႈသူင်ႇမႅတ်ႉတႃႇၵူႈဝၼ်းဢိူဝ်ႈၼႆၵေႃႈ ပေႃးႁဝ်းပဵၼ်မႃးသေလွင်ႈလွင်ႈၼႆ ႁဝ်းပေႃးသူင်ႇမႅတ်ႉတႃႇၼႆ ၸႂ်ႁဝ်းမၼ်းပေႃးၵတ်းယဵၼ်ဝႆႉဢဝ်ၼၼ်ႉၼႃႇ။ ႁဝ်းမိူၼ်ၸိူင်ႉဝႃႈ ႁဝ်းၸမ်တေတၢႆၼႆၵေႃႈ ၼိမိတ်ႈလီတေထၢင်ႇၸႅင်ႈမႃး ႁဝ်းတၢႆၸွမ်းၸႂ်မႅတ်ႉတႃႇၼၼ်ႉၼႃႇၼေႃႈ။ ႁဝ်းတၢင်ႇသွမ်းၵူႈၼႂ်ၼႆၵေႃႈ ႁဝ်းၶူပ်းၵူၼ်းဝူၼ်ႉထိုင် လွင်ႈဢၼ်ႁဝ်းႁဵတ်းၵၢၼ်လီၵုသူဝ်ႇတၢင်ႇသွမ်းၼႆႉ ႁဝ်းသူင်ႇမႅတ်ႉတႃႇၼႆႉ ႁဝ်းၼင်ႈတြႃးၼႆႉ တေၵႂႃႇၸိူဝ်းၼႆႉၼႆႉ ပေႃးႁဝ်းၶူပ်းၵူၼ်းၸိူဝ်းၼႆႉၼႆႉ မၼ်းပဵၼ်ၵၢၼ်ဢၼ်လီယဝ်ႉၼႆ။ ၼႂ်းၸၢတ်ႈၼႆႉၵေႃႈ ႁဝ်းတေၵတ်းယဵၼ်ၼႆ သင်ၸိူဝ်ႉဝႃႈႁဝ်းတၢႆၵႂႃႇၼႆၵေႃႈ ႁဝ်းတေလႆႈႁွတ်ႈတီႈၵတ်းတီႈယဵၼ်ၼၼ်ႉၼႃႇၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်ၼႆ ႁဝ်းတေလႆႈမီးၵၢၼ်လီ ဢသဵင်ႇၼၵမ်ႇၵုသူဝ်ႇၼႆႉ ၼိုင်ႈဢၼ် ပေႃးႁဝ်းမီးၼႆ ႁဝ်းတိုၼ်းဢွင်ႇမၢၼ်ၼႂ်းၸၢတ်ႈပၢၼ်ႁဝ်းယဝ်ႉၼေႃႈ။ ႁဝ်းလဵင်ႉတူဝ်သတ်းၵူႈဝၼ်းၼႆႉ ၼၼ်ႉၵေႃႈ ႁဝ်းသူင်ႇမႅတ်ႉတႃႇၵူႈဝၼ်းၼႆႉ ႁဝ်းတၢင်ႇသွမ်းၵၢင်ၼႂ်ၵူႈၼႂ်ၼႆႉ ႁဝ်းဝႆႈၽြႃးၵၢင်ၶမ်ႈၵူႈၶမ်ႈ ႁဝ်းတေသူင်ႇမႅတ်ႉတႃႇ မိူဝ်ႈႁဝ်းတေၼွၼ်းၼၼ်ႉ ႁဝ်းၶၢမ်ႇသိၼ်ႁႂ်ႈၼွၼ်းၼႆႉ ပေႃးႁဝ်းတေၼွၼ်းၼႆႉ ႁဝ်းၶၢမ်ႇသိၼ်ႁႂ်ႈၼွၼ်းၼႆႉ သိၼ်ႁဝ်းၼၼ်ႉ မၼ်းတေဢမ်ႇလူႉဢဝ်ၼၼ်ႉၼႃႇ ႁဝ်းတေဢမ်ႇႁႅင်ႈထႅင်ႈဢဝ်ၼႆ။ ၵွပ်ႈပိူဝ်ႈၼၼ်ၼႆ ပေႃးႁဝ်းမီးဝႆႉ ၵၢၼ်လီၵုသူဝ်ႇ ဢသဵင်ႇၼၵမ်ႇ ဢၼ်ႁဝ်းႁဵတ်းၵူႈဝၼ်း ႁဵတ်းၶၢဝ်းႁိုင်ၸိူဝ်းၼႆႉ မၼ်းၶႅမ်ႉၼႃႇ မၼ်းၽွၼ်းလီၵေႃႈၶႅမ်ႉၼႃႇၼႆ ႁႂ်ႈဢွၼ်ၵၼ်ႁဵတ်းၵၢၼ်လီၵူႈဝၼ်းဝၼ်းလႆႈ ႁဵတ်းၶၢဝ်းႁိုင်ၶၢဝ်းယၢဝ်း တေႃႇထူၼ်ႈၸူဝ်ႈႁဝ်း ၵူႈၵေႃႉၵူႈၵူၼ်း တင်းမူတ်းတင်းသဵင်ႈသေၵမ်း။ သႃႇထု သႃႇထု သႃႇထု။